ဢၼ်ၵႂၢမ်းတႆးႁဝ်းလၢတ်ႈဝႃႈ ပေႃးၵိၼ်ၶဝ်ႈၼႆ ၵိၼ်လွႆးလွႆးၼႃႇ ၵိၼ်လွႆးလွႆးၼႃႇ ဢၼ်ၼၼ်ႉ မၼ်းတူဝ်ဢွၼ်ႇ ၸဝ်ႈပဵၼ်ၵူၼ်းၼုမ်ႇပၢၼ်မႂ်ႇတႄႉ ႁဝ်းဢမ်ႇပေႃးႁူႉတီႈပွင်ႇမၼ်းၼႆသေတႃႉၵေႃႈ ၵူၼ်းထဝ်ႈၶဝ်တႄႉ ပဵၼ်ၵူၼ်းႁူႉလွင်ႈပၢႆးယူႇလီ ၸိူင်ႉၼႆၼႆၶႃႈၼေႃႈ။ မၼ်းပဵၼ်ၶေႃႈၵႂၢမ်းဢၼ်ၶႅမ်ႉတႄႉၶႃႈၼေႃႈ။ ပေႃးၵိၼ်ၵေႃႈ ႁႂ်ႈၵိၼ်လွႆးလွႆး ၵိၼ်လီလီ ဢၼ်ဝႃႈၼၼ်ႉၼေႃႈ။ ဢၼ်ၼႆႉ ၼႂ်းပၢႆးယူႇလီပိူၼ်ႈၼႆႉၵေႃႈ လၢတ်ႈဝႆႉၶႃႈၼႃႇ။ ဢၼ်ပိူၼ်ႈၶူၼ်ႉၶႂႃႉမႃး လွင်ႈပၢႆးယူႇလီၼႆႉၵေႃႈ လၢတ်ႈဝႆႉၶႃႈ။ ပေႃးၵိၼ်ၶဝ်ႈၼႆ တေလႆႈၵဵဝ်ႉဢွၼ်ႇဢွၼ်ႇ ၵဵဝ်ႉယွႆႈယွႆႈၼေႃႈ။ ယႃႇမီးသတိႁေၵိၼ်ၼႆ။ ပုတ်ႉထၽြႃးပဵၼ်ၸဝ်ႈၵေႃႈ သမ်ႉလၢတ်ႈဝႆႉၸိူင်ႉၼၼ်ၼေႃႈ။ ပုတ်ႉထၽြႃးပဵၼ်ၸဝ်ႈၵေႃႈဝႃႈ လႆႈၵိၼ်တၢင်းၵိၼ်ဢၼ်ယွႆႈငၢႆႈ လႆႈၵဵဝ်ႉလီလီၼႆ ယဝ်ႉၵေႃႈ သႂ်ႇၸႂ်လီလီသေလႆႈၵိၼ်။ မၼ်းၸင်ႇသႂ်ႇၸႂ်ဝႃႈ ၼႂ်းပၸ်ႉၸဝဵၵ်ႉၶၼႃႇၼၼ်ႉၼေႃႈ ၵေႃႈလမ်ႇလွင်ႈ။ ယွၼ်ႉပိူဝ်ႈဝႃႈ ပေႃးႁဝ်းၶႂ်ႈဢႃႇယုယၢဝ်းၼႆၵေႃႈ ႁဝ်းလူဝ်ႇမေႃၵိၼ်ၼႆဝႃႈ လူဝ်ႇပႃးလွင်ႈၵိၼ်ဢၼ်ၵေႃႈပႃးၼႃႇ။ လူဝ်ႇၵိၼ်တၢင်းၵိၼ်ဢၼ်ယွႆႈငၢႆႈ ယဝ်ႉၵေႃႈ ဢမ်ႇၵိၼ်ၼမ်ပူၼ်ႉ မေႃႁူႉတၢင်းၼမ်တၢင်းဢေႇ ဢၼ်ႁဝ်းၵိၼ်မႃးၼႃႇ။ ၽူဝ်ႇၸၼေႇမတ်ႉတၺ်ႇယုတႃႇၼၼ်ႉၼႃႇ ယဝ်ႉၵေႃႈ မီးသိၼ်သီႇလ ယဝ်ႉၵေႃႈ မီးတၢင်းႁဵတ်းၵေႃႉၵူၼ်းလီ ႁဵတ်းၵေႃႉၽူႈလီၶဝ်ၼႆ ဢၼ်ၼႆႉၵေႃႈ တေႁဵတ်းႁႂ်ႈဢႃႇယုႁဝ်းယၢဝ်းၼႆ ပုတ်ႉထၽြႃးပဵၼ်ၸဝ်ႈၼႃႇ။ ပေႃးဢႃႇယုယၢဝ်းၵေႃႈ ဢႃႇယုလီၵေႃႈ တေၶႅမ်ႉၼၼ်ႉၶႃႈၼႃႇ။ ၵိၼ်ၼႆ ပုတ်ႉထၽြႃးပဵၼ်ၸဝ်ႈ တေႁႂ်ႈၵိၼ်ၸွမ်းၶၢဝ်းယၢမ်းမၢၼ်ႇမၢၼ်ႇမၼ်းၼႆၼေႃႈ။ ၵိၼ်ၸွမ်းၶၢဝ်းယၢမ်းမၢၼ်ႇမၢၼ်ႇ ဢၼ်မႅၼ်ႈၼႆ ဢၼ်ပဵၼ်ဝိၵႃႇလၽူၼ်းၼၼ်ႉၼႃႇ။ တေဢမ်ႇလႆႈၵိၼ်ၸွမ်းၼွၵ်ႈၶၢဝ်းယၢမ်းၼႆ ပေႃးဝႃႈဢမ်ႇၸႂ်ႈၶိင်ႇၵိၼ်တၢင်းၵိၼ်ၼႆ တေဢမ်ႇလႆႈၵိၼ်ၼႃႇ ၼၼ်ႉႁွင်ႉဝိၵႃႇလၽူၼ်းၼၼ်ႉၼႃႇ။ ဢၼ်ၼႆႉ လွင်ႈမေႃယႃၶဝ်ၵေႃႈ လၢတ်ႈဝႆႉၼႃႇ။ မေႃယႃၶဝ် ပၢႆးယႃၶဝ် တေႃႈလဵဝ်ၼႆႉ လဵပ်ႈႁဵၼ်းတူၺ်းတႄႉတႄႉၼၼ်ႉၼႆၵေႃႈ ပိူၼ်ႈၵေႃႈႁၼ်ၸိူင်ႉၼႆ။ ပေႃးႁဝ်းၵိၼ်ၶဝ်ႈၵိၼ်သင်ၼႆ ၵိၼ်တၢင်းၵိၼ်ၼႆ တေလႆႈၵိၼ်ၸွမ်းၶိင်ႇၸွမ်းၶၢဝ်း ၵိၼ်ၶၢဝ်းယၢမ်းမၢၼ်ႇမၢၼ်ႇၼႆ တေလီ တေမီးၽွၼ်းလီၼႆၶႃႈဝႃႈၼႃႇ။ ယဝ်ႉၵေႃႈ တေဢမ်ႇလႆႈၵိၼ်ၼမ်ပူၼ်ႉၼႆ ၵိၼ်ၼမ်ပူၼ်ႉၵေႃႈဢမ်ႇလႆႈ။ ယဝ်ႉၵေႃႈ လႆႈၵိၼ်တၢင်းၵိၼ်ဢၼ်ယွႆႈငၢႆႈ ဢၼ်လႅဝ်ငၢႆႈ ဢၼ်ၼႆ မေႃယႃၵူၼ်းၵေႃႈ သမ်ႉဝႃႈဝႆႉၸိူင်ႉၼႆ။ တေလႆႈဝႃႈ ၵႂၢမ်းပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းမႅၼ်ႈဢၵႃႇလိၵေႃးတႄႉတႄႉၶႃႈၼႃႇ။ ဢၵႃႇလိၵ မၼ်းထုၵ်ႇၵူႈၶိင်ႇၵူႈၶၢဝ်း မၼ်းပၼ်ၽွၼ်းလီၵူႈၶိင်ႇၵူႈၶၢဝ်းတႄႉတႄႉၶႃႈၼေႃႈ။ ပေႃးတူၺ်းၶေႃႈၵႂၢမ်းဢၼ်ၼႆႉ တီႈၼႂ်းပပ်ႉပၢႆးယူႇလီ လုင်းတၢင်းၵေးတႅမ်ႈဝႆႉၼႆႉ ၵပ်းၵၢႆႇလူၺ်ႈလွင်ႈတၢင်းၵိၼ်ၶဝ်ႈၼႆႉ တေလႆႈၵိၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ လုင်းတၢင်းၵေး မေႃယႃလူင်လုင်းတၢင်းၵေးၵေႃႈတႅမ်ႈဝႆႉၼေႃႈ။ မေႃယႃလူင်လုင်းတၢင်းၵေးၼႆႉ ဢႃႇယုမၼ်းၸဝ်ႈၵေႃႈယၢဝ်း ၵေႃႈပဵၼ်မေႃယႃတႆးႁဝ်းဢၼ်ၵတ်ႉၶႅၼ်ႇၵေႃႉၼိုင်ႈၼၼ်ႉၼေႃႈ။ မၼ်းၸဝ်ႈၵေႃႈတႅမ်ႈဝႆႉလွင်ႈၵိၼ်ၶဝ်ႈၼႆႉၼႃႇ လၢႆပွၵ်ႈမႃး ၵွႆႈမႃးလူၼႄမႃးဢၢၼ်ႇၼႄတူၺ်းၼႃႇ။ တူၺ်းမႃးထတ်းသၢင်တူၺ်းၼႆၵေႃႈ ပဵၼ်ၸိူင်ႉၼၼ်ၼႃႇ ၵူၼ်းၼႆႉၼေႃႈ။ ယွၼ်ႉပိူဝ်ႈႁဝ်းမေႃယူႇမေႃၵိၼ်ၸိူင်ႉၼႆလႄႈ တေႁဵတ်းႁႂ်ႈဢႃႇယုပွတ်းလႄႈ ယေႃးၵႃႇၼမ်ၼႆႉ ပၢၼ်တေႃႈလဵဝ်ၼႆႉၼႃႇ။ ယွၼ်ႉပိူဝ်ႈဝႃႈ ၵိၼ်ၼမ်ပူၼ်ႉႁႃႉ ဢမ်ႇၼၼ်ၵေႃႈ ၵိၼ်ဢမ်ႇထုၵ်ႇႁႃႉ ၸိူင်ႉၼႆၼေႃႈ။ ၵိၼ်ဢၼ်တၢင်းၵိၼ်ဢၼ်ယွႆႈယၢပ်ႇၼႆႉ မၼ်းၵေႃႈၵိၼ်ၸွမ်း ၵိၼ်ၼမ်ပူၼ်ႉတီႈ ၵိၼ်ပူၼ်ႉၶိင်ႇပူၼ်ႉၶၢဝ်းမၼ်း ၸိူင်ႉၼႆ ၵေႃႈႁဵတ်းႁႂ်ႈယေႃးၵႃႇၼမ် ႁဵတ်းႁႂ်ႈၸပ်းယေႃးၵႃႇငၢႆႈ ႁဵတ်းႁႂ်ႈဢႃႇယုႁဝ်းပွတ်းၼၼ်ႉၼႃႇ ပၢၼ်မိူဝ်ႈလဵဝ်ၼေႃႈ။ ယဝ်ႉၵေႃႈ ဢၵျၢင်ႉတၢင်းၵမ်သီႇလႁဝ်းၵေႃႈ လူႉမႃး လႅဝ်မႃး ၵူႈမိူဝ်ႈၵူႈဝၼ်း လူႉၼႆၵေႃႈ ႁဵတ်းႁႂ်ႈဢႃႇယုပွတ်း ႁဵတ်းႁႂ်ႈပၢႆးယူႇလီၵေႃႈ ၶႅမ်ႉမႃးၼႃႇ။ မၼ်းၸင်ႇဢမ်ႇမီးလွင်ႈ ႁၵ်ႉသႃသၽႃႇဝ ၽိင်ႈတိုၼ်းပဵၼ်ၸိူင်ႉၼႆၼႆၵေႃႈ ၸိူင်ႉၼႆၼႆၵေႃႈ ပဵၼ်ၵၢၼ်ဢၵျၢင်ႉလူႉၵွၼ်ႇၼႃႇ ပွင်ႇဝႃႈ